ၵျၢမ်းလိၵ်ႈႁဵတ်းၵႂၢမ်းသေႃးလမုၼ်ႇ ၵၼၢၼ်းလူင် 1၊ ႁူဝ်ၶေႃႈ ဝၼ်းမင်ႇၵလႃႇႁဵတ်းၶႅၵ်ႇ ၵၼၢၼ်းဢွၼ်ႇ 1 တေႃႇထိုင် 17။ တၢင်းဢၼ်ႁဵတ်းၵႂၢမ်းသေႃးလမုၼ်ႇ ဢၼ်ပဵၼ်ၸိၵ်းပဵၼ်ၸွမ် ၼႂ်းတၢင်းဢၼ်ႁဵတ်းၵႂၢမ်းၵူႈၸိူဝ်ႉၵူႈပိူင်ၼၼ်ႉ ႁႂ်ႈမၼ်းၸဝ်ႈႁဵတ်းတၢင်းၸုပ်ႇတၢင်းၼူမ် ဢၼ်ပဵၼ်ၵတိသူပ်းမၼ်းၸဝ်ႈၼၼ်ႉ ၸုပ်ႇၼူမ်ၶႃႈၼၢင်းသေၵမ်းလူၺ်ႈ။ မဵတ်ႉတႃႇၸဝ်ႈၶုၼ်လူင်ၼၼ်ႉ ယဵၵ်ႈၶႅၼ်းလီလိူဝ်တွၼ်းၼႃႇသေ ၼမ်ႉၸပႅတ်ႈတီႈၶႃႈဢေႃႈ။ ၼမ်ႉမၼ်းၼမ်ႇသႃႇတီႈၸဝ်ႈၶုၼ်လူင်ၼၼ်ႉ မီးတၢင်းဢၼ်ႁွမ်ဢၼ်ႁူၺ်း ဢၼ်လီၼႃႇလူင်လၢင်လႄႈ ၼႃႇမၸိုဝ်ႈသဵင်ၸဝ်ႈၶုၼ်လူင်ၼၼ်ႉ ပဵၼ်ၼမ်ႉမၼ်းၼမ်ႇသႃႇသွၼ်းလေႃႇတီႈၶႃႈဢေႃႈ။ ပိူဝ်ႈၼႆလႄႈ ၵၼ်ႇၺႃႇလုၵ်ႈယိင်းသၢဝ်တင်းလၢႆ ဢွၼ်ၵၼ်ႁၵ်ႉပႅင်းၸဝ်ႈၶုၼ်လူင်တီႈၶႃႈဢေႃႈ။ ၸူဝ်းဢဝ်ၶႃႈၼၢင်းၸဝ်ႈၶုၼ်လူင်သေၵမ်းလူၺ်ႈတီႈၶႃႈ။ ၶႃႈၼၢင်းၸဝ်ႈၶုၼ်လူင် တၵ်းဢွၼ်ၵၼ်လဵၼ်ႈၸွမ်းလင်ၸဝ်ႈၶုၼ်လူင်တီႈၶႃႈဢေႃႈ။ ၸဝ်ႈၶုၼ်လူင်ၼၼ်ႉ ဢဝ်ၶႃႈၼၢင်းၸဝ်ႈ ၶဝ်ႈၵႃႈၼႂ်းလုၵ်ႈႁိူၼ်းမၼ်းၸဝ်ႈယဝ်ႉ။ ၶႃႈၼၢင်းၸဝ်ႈၶုၼ်လူင်ၶဝ် တၵ်းဢွၼ်ၵၼ်ၸူမ်းသိူဝ်းသွင်ၸႂ်ယူႇၼႂ်းၸဝ်ႈၶုၼ်လူင်လႄႈ တၵ်းဢွၼ်ၵၼ်ယွင်ႈယေႃးမဵတ်ႉတႃႇၸဝ်ႈၶုၼ်လူင် လိူဝ်တွၼ်းၼႃႇသေ ၼမ်ႉၸပႅတ်ႈတီႈၶႃႈဢေႃႈ။ ၶဝ်ဢွၼ်ၵၼ်ႁၵ်ႉပႅင်းၸဝ်ႈၶုၼ်လူင် ဢမၢၼ်ႇၶၢၼ်ပဵၼ်ဢေႃႈ။ လုၵ်ႈယိင်းဝဵင်းယေႇရုသလႅမ်ႇၶဝ်ဢိူၺ်း၊ ၵဝ်ၼႆႉ ပိၵ်ႉသမ်ႉမီးႁၢင်ႈမီးၽၢင်ဢၼ်လမ် မိူၼ်ၸိူင်ႉၼင်ႇ သုမ်ႉထဵင်ၵေႇတႃႇၸိူဝ်းၼၼ်ႉသေၵေႃႈ ယဵၵ်ႈၶႅၼ်းဢၼ်ထုၵ်ႇဢၼ်လီ မိူၼ်ၸိူင်ႉၼင်ႇ ၽႃႈၵင်ႈၶုၼ်သေႃးလမုၼ်ႇၼၼ်ႉယူႇဢေႃႈ။ ယႃႇပေဢွၼ်ၵၼ်လူတူၺ်းၵဝ် ၵွပ်ႈပိူဝ်ႈဢၼ်ၵဝ်လႆႈၶၢမ်ႇတၢင်းဢၼ်တၢၵ်ႇလႅတ်ႇလႄႈ မီးႁၢင်ႈမီးၽၢင်ဢၼ်လမ်ၼၼ်ႉသေၵမ်း။ လုၵ်ႈၸၢႆးမႄႈၵဝ်ၸိူဝ်းၼၼ်ႉ ဢွၼ်ၵၼ်ၸႂ်မႆႈၶႆႈၸႃႉတီႈၵဝ်လႄႈ ႁႂ်ႈၵဝ်ပႂ်ႉထိင်းသူၼ်ဢူးယဵၼ်ႇၸပႅတ်ႈတင်းလၢႆယူႇဢေႃႈ။ သူၼ်ဢူးယဵၼ်ႇၸပႅတ်ႈတူဝ်ၸဝ်ႈၵဝ်ႇၸိုင် ၵဝ်ဢမ်ႇလႆႈပႂ်ႉလႆႈထိင်း။ ၸဝ်ႈဢၼ်ၶႃႈၼၢင်းၸဝ်ႈထုၵ်ႇၸႂ်ၵျိူၵ်ႈၸႂ်တီႈၶႃႈဢိူၺ်း၊ မွၵ်ႇလၢတ်ႈတီႈၶႃႈၼၢင်းၸဝ်ႈ လွင်ႈဢၼ်ၸဝ်ႈၶုၼ်လူင် လဵင်ႉထိင်းၽုင်သူးၸဝ်ႈယူႇၵႃႈတီႈလႂ် ဢိၵ်ႇတင်းလွင်ႈတၢင်းဢၼ်ၸဝ်ႈၶုၼ်လူင်ႁႂ်ႈၶဝ်သွၼ်ႈပိုင်ႈယူႇ ၵႃႈတီႈႁူမ်ႈဢၼ်လႂ် ၼႂ်းၶိင်ႇမိူဝ်ႈဢၼ်ၵၢင်ဝၼ်းတဵင်ႈၼၼ်ႉသေၵမ်းတီႈၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႄႈ ၶႃႈၼၢင်းၸဝ်ႈၶုၼ်လူင်ၼႆႉ တၵ်းပဵၼ်ၸိူင်ႉၼင်ႇ ၵေႃႉဢၼ်ႁူမ်ႇသုမ်ႇၼႃႈၼၼ်ႉ ယူႇၵႃႈတီႈႁိမ်းၽုင်သူး ၵေႃႉသေႇၸဝ်ႈၶုၼ်လူင်တင်းလၢႆၼၼ်ႉ ယူႇၼင်ႇႁိုဝ်တီႈၶႃႈ။ ၼၢင်းဢၼ်ႁၢင်ႈလီၽၢင်လီ လိူဝ်တွၼ်းၼႃႇသေ မႄႈယိင်းတင်းလၢႆၼႆႉဢိူၺ်း၊ ပေႃးမႂ်းၼၢင်းဢမ်ႇႁူႉၸိုင် ၸွမ်းႁွႆးတိၼ်ၽုင်သူးၵႂႃႇလႄႈ လဵင်ႉလူသူးဢွၼ်ႇမႂ်းတင်းလၢႆ ယူႇၵႃႈတီႈႁိမ်းသုမ်ႉထဵင်ၶဝ် ၸိူဝ်းဢၼ်လဵင်ႉသူးထိင်းသူးၼၼ်ႉတႃႉ။ ၼၢင်းဢၼ်ၵဝ်ၸဝ်ႈႁၵ်ႉၼႃႇၼႆႉဢိူၺ်း၊ ၵဝ်ၸဝ်ႈတၵ်းဢဝ်တၢင်းမႃႉဢၼ်ႁၢင်ႈ သႂ်ႇဝႆႉၵႃႈတီႈလေႃႉယထႃး ၶုၼ်ၽႃႇရေႃးၼၼ်ႉ ႁဵတ်းဢပုမ်ႇတႅၵ်ႈမႂ်းၼၢင်းဢေႃႈ။ ၵႅမ်ႈမႂ်းၼၢင်းၼၼ်ႉ ထုၵ်ႇၵၼ်ၵိုင်ႇၵၼ်တင်း မၢၵ်ႇပူး တီႈဢၼ်ပဵၼ်လၢႆးမူၵ်းဝႆႉၼၼ်ႉ၊ ဢိၵ်ႇတင်းၶေႃးမႂ်းၼၢင်းၼၼ်ႉ ထုၵ်ႇၵၼ်ၵိုင်ႇၵၼ်တင်း မၢၵ်ႇပူးလႄး ဢၼ်ႁွႆႈဝႆႉတီႈပဵၼ်ၶိူဝ်းဝႆႉၼၼ်ႉဢေႃႈ။ ႁဝ်းတၵ်းႁဵတ်းပႃး ၶေႃၶမ်း ဢၼ်ဢဝ်တင်းငိုၼ်း ႁဵတ်းႁၢင်ႈၶိူင်ႈသႂ်ႇၸိူဝ်းၼၼ်ႉပၼ်ဢေႃႈ။ ၼႂ်းမိူဝ်ႈဢၼ်ၸဝ်ႈၶုၼ်လူင် ယင်းတိုၵ်ႉၼင်ႈယူႇၵႃႈတီႈႁိမ်းၶုင်ႇ တီႈၵိၼ်ၸဝ်ႈၼၼ်ႉၸိုင် ဢၢႆၼမ်ႉမၼ်းႁွမ်ၼႃႇ တူဝ်ၵဝ်ၼႆႉ မိုတ်းၵႂႃႇ မိူဝ်ႈၵႂႃႇဢေႃႈ။ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ ပဵၼ်ၵွင်ၼမ်ႇသႃႇမူႇရၢၼ်ႇ တီႈၵဝ်လႄႈ မၼ်းၸဝ်ႈတၵ်းလႆႈၼွၼ်းၵႃႈၼႂ်း ဝၢင်ႈႁူဝ်ဢူၵ်းၵဝ်ဢေႃႈ။ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ ပဵၼ်ၸိူင်ႉၼင်ႇ မတ်ႉမႂ်ႁိၼ်ၼႃႇ မတ်ႉၵိင်ႇႁိၼ်ၼႃႇ ဢၼ်ပဵၼ် မႃးၵႃႈတီႈသူၼ်ဢူးယဵၼ်ႇ ၵေႇတိၼၼ်ႉဢေႃႈ။ ၼၢင်းဢၼ်ၵဝ်ႁၵ်ႉၼႃႇၼႆႉဢိူၺ်း၊ မႂ်းၼၢင်းၼႆႉႁၢင်ႈလီ ၽၢင်လီဢေႃႈ။ မႂ်းၼၢင်းၼႆႉႁၢင်ႈလီ ၽၢင်လီဢေႃႈ။ မႂ်းၼၢင်းၼႆႉတဵမ်ဝႆႉတင်းမၢၵ်ႇတႃၼူၵ်ႉတူႈဢေႃႈ။ ၸဝ်ႈဢၼ်ၶႃႈၼၢင်းႁၵ်ႉပႅင်းၼႃႇၼႆႉဢိူၺ်း၊ ၸဝ်ႈၶုၼ်လူင်ႁၢင်ႈလီၽၢင်လီလႄႈ မီးတၢင်းဢၼ်လီႁၵ်ႉလီပႅင်းတီႈၶႃႈဢေႃႈ။ တီႈၼွၼ်းႁဝ်းၼၼ်ႉတဵမ်ဝႆႉတင်းႁၢင်ႈၽၢင်ဢၼ်ၶဵဝ်ဢေႃႈ။ ၶိုဝ်ႇပိၵ်ႉမၢၼ်ႇႁဝ်းၸိူဝ်းၼၼ်ႉယဝ်ႉ တူဝ်ႈတင်းတူၼ်ႈဢႃႇရိတ်ႉလႄႈ ၵွၼ်မၼ်းၸိူဝ်းၼၼ်ႉယဝ်ႉ တူဝ်ႈတင်းမႆႉပႅၵ်ႇဢေႃႈ။ ၵျၢမ်းသေႃးလမုၼ်ႇ ၵၼၢၼ်းလူင် 2 ၵၼၢၼ်းဢွၼ်ႇ 1 တေႃႇထိုင် 7။ ၶႃႈၼၢင်းၸဝ်ႈၶုၼ်လူင်ၼႆႉ ပဵၼ်မွၵ်ႇၼႅင်းၸီႇ ၵႃႈတီႈသႃႇရူၼ်ႇ၊ မွၵ်ႇႁဵဝ်းငိုၼ်း ဢၼ်ဢွၵ်ႇတီႈၶူင်ႈတီႈႁူၺ်ႈ တီႈၶႃႈဢေႃႈ။ မိူၼ်ၸိူဝ်ႉၼင်ႇဢၼ်မွၵ်ႇႁဵဝ်းငိုၼ်း ပဵၼ်ၵႃႈၼႂ်းပႃႇတူၼ်ႈၼၢမ်ၼၼ်ႉ ၼင်ႇဢၼ်ၵဝ်ၸဝ်ႈႁၵ်ႉၼႃႇၼၼ်ႉ ပဵၼ်ၵႃႈၼႂ်းမုၵ်ႉ ၼႂ်းၸိူဝ်းလုၵ်ႈယိင်းၵူၼ်းတင်းလၢႆဢေႃႈ။ မိူၼ်ၸိူဝ်ႉၼင်ႇတူၼ်ႈမၢၵ်ႇဢိုၼ်ႇဝၢၼ် ၵႃႈၼႂ်းပႃႇမႆႉပႃႇၸိင်ၼၼ်ႉ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ ပဵၼ်ၵႃႈၼႂ်းမုၵ်ႉ ၼႂ်းၸိူဝ်းလုၵ်ႈၸၢႆးၵူၼ်းတင်းလၢႆဢေႃႈ။ ၵဝ်မူၼ်ႈပျေႃႇယူႇသေလႄႈ ၼင်ႈယူႇၵႃႈတႂ်ႈႁူမ်ႈမၼ်းလႄႈ မၢၵ်ႇမၼ်းပဵၼ်ဢၼ်ဝၢၼ် ဢၼ်ၸဵမ်းၼႃႇလူင်လၢင်တီႈၵဝ်ဢေႃႈ။ မၼ်းၸဝ်ႈပႃးဢဝ်ၵဝ်ၶဝ်ႈၵႃႈတီႈႁိူၼ်း တီႈဢၼ်ၶၢမ်ႇပွႆးၼၼ်ႉလႄႈ ဢဝ်လၢမ်ႇမဵတ်ႉတႃႇၸဝ်ႈ မုင်းႁူမ်ႇၵႃႈၼိူဝ်ၵဝ်ဝႆႉယဝ်ႉ။ ၵွပ်ႈပိူဝ်ႈဢၼ်ၵဝ်မီးတၢင်းဢၼ်ၸႂ်ၸဵပ်းၸႂ်ၶိုၼ်ႈ လူၺ်ႈတၢင်းႁၵ်ႉမဵတ်ႉတႃႇၼၼ်ႉလႄႈ ဢွၼ်ၵၼ်ဢဝ်တၢင်းၶႅပ်းမၢၵ်ႇၸပႅတ်ႈ ၸွႆႈႁႅင်းထႅမ်ႁႅင်းတီႈၵဝ်သေၵမ်း။ ဢွၼ်ၵၼ်ဢဝ်မၢၵ်ႇဢိုၼ်ဝၢၼ် လဵင်ႉလူႁႂ်ႈၶဝ်ၸိုၼ်ႈမႃးၶႅၼ်းမႃးသေၵမ်း။ မိုဝ်းၶွၼ်သၢႆႉမၼ်းၸဝ်ႈၼၼ်ႉ ႁွင်ႉဢဝ်ၵွၵ်းႁူဝ်ၵဝ်ယူႇလႄႈ မိုဝ်းၶွၼ်ၶႂႃမၼ်းၸဝ်ႈၼၼ်ႉ ၵွတ်ႇၵဝ်ယူႇဢေႃႈ။ လုၵ်ႈယိင်းဝဵင်းယေႇရုသလႅမ်ႇၶဝ်ဢိူၺ်း၊ ၵဝ်ဢဝ်တိုင်ဢဝ်ယီးတင်းလၢႆ ဢၼ်ယူႇၵႃႈၼႂ်းထိူၼ်ႇၼႂ်းၶိူဝ်းၸိူဝ်းၼၼ်ႉ တိူင်ႇဝႃႈၵိၼ်ဝႃႈ တီႈသူႁႂ်ႈသူ ဢမ်ႇယႃႉဢမ်ႇပူၵ်း ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ တေႃႇထိုင်ႁွတ်ႈ မၼ်းၸဝ်ႈထၢၼ်ႈပေႃးတိုၼ်ႇ ဢဝ်ၵွႆးမၼ်းၸဝ်ႈၼၼ်ႉဢေႃႈ။ ႁူဝ်ၶေႃႈ ၶုၵ်းၸႂ်လႆႈ မိူဝ်ႈႁၵ်ႉပႅင်း ၵၼၢၼ်းဢွၼ်ႇ 8 တေႃႇထိုင် 17။ ပဵၼ်သဵင်ၵႂၢမ်းၸဝ်ႈ ဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ လူင်ပေႇတူၺ်းလူး။ မၼ်းၸၢင်ႈဝႅၼ်ၶၢမ်ႈလွႆလူင်တင်းလၢႆ ၵျွၵ်းၶၢမ်ႈလွႆဢွၼ်ႇတင်းလၢႆသေလႄႈမႃးဢေႃႈ။ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ မိူၼ်ၵၼ်တင်းတိုင်တင်းယီးဢေႃႈ။ တူၺ်းလူး တူၺ်းလူး မၼ်းၸဝ်ႈၸုၵ်းယူႇၵႃႈၼွၵ်ႈလမ်းဢုတ်ႇႁဝ်းဢေႃႈ။ မၼ်းၸဝ်ႈတူၺ်းဢဝ်ၵႃႈၼႂ်းႁူးလႅင်းတဵၼ်လႄႈ ၼႄပျႃးတူဝ်ၸဝ်ႈ ၼႄပျႃးမၼ်းၸဝ်ႈၸူး သိုဝ်ႈၵႄႈမႂ်ႁူးလႅင်းတဵၼ်ဢေႃႈ။ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ ႁွင်ႉလႄႈလၢတ်ႈတီႈၵဝ်လႄႈဝႃႈၸမ်ႉ၊ ၼၢင်းဢၼ်ၵဝ်ၸဝ်ႈႁၵ်ႉဢိူၺ်း၊ ၼၢင်းဢၼ်ႁၢင်ႈလီၵဝ်ၸဝ်ႈၼႆႉဢိူၺ်း၊ လုၵ်ႉသေလႄႈမႃးသေၵမ်း။ ပူၼ်ႉၶိင်ႇၵတ်းယဝ်ႉ၊ ၽႃႈၽူၼ်ၵေႃႈသဵင်ႈမူတ်းလႄႈပၢင်ႇၸိုၼ်ႈယဝ်ႉ။ မွၵ်ႇတင်းလၢႆဢွၼ်ၵၼ်ၵီႈၵႃႈၼိူဝ်လိၼ်မိူင်းယဝ်ႉ။ ႁွတ်ႈထိုင်ၶိင်ႇဢၼ်တၵ်းလႆႈလၢၼ်းၵိင်ႇလၢၼ်းၽိုၼ်းယဝ်ႉ။ လႆႈငိၼ်းသဵင်ၼူၵ်ႉတူႈ ႁွင်ႉယူႇၵႃႈၼႂ်းၼမ်ႉႁဝ်းလိၼ်ႁဝ်းဢေႃႈ။ တူၼ်ႈမၢၵ်ႇလိူဝ်ႇသၢင်းၽေႃး ႁႂ်ႈမၢၵ်ႇမၼ်းဢၼ်လိပ်းဢၼ်ၶဵဝ်သုၵ်းဢေႃႈ။ တူၼ်ႈၶိူဝ်းမၢၵ်ႇၸပဵတ်ႈမွၵ်ႇမွၵ်ႇလႄႈ ဢၢႆႁွမ်မၼ်းမိုတ်းၵႂႃႇမိူဝ်ႈၵႂႃႇဢေႃႈ။ ၼၢင်းဢၼ်ၵဝ်ၸဝ်ႈႁၵ်ႉၼႃႇၼႆႉဢိူၺ်း၊ ၼၢင်းဢၼ်ႁၢင်ႈလီၵဝ်ၸဝ်ႈၼႆႉဢိူၺ်း၊ လုၵ်ႉသေလႄႈမႃးသေၵမ်း။ ၼူၵ်ႉတူႈ ၶႃႈၼၢင်းဢၼ်မီးၵႃႈၼႂ်းငိူပ်ႇမၢၵ်ႇႁိၼ်မၢၵ်ႇၽႃ တီႈဢၼ်သွၼ်ႈပိုင်ႈယူႇ ၵႃႈၼိူဝ်တီႈဢၼ်သုင် ဢၼ်ၸၼ်းလွႆၼၼ်ႉ။ တီႈၶႃႈဢိူၺ်း၊ ႁႂ်ႈၶႃႈၼၢင်းလႆႈႁၼ်ၼႃႈၸဝ်ႈႁဝ်းသေၵမ်းတီႈၶႃႈ။ ႁႂ်ႈၶႃႈၼၢင်းလႆႈငိၼ်းသဵင်ၸဝ်ႈၶုၼ်လူင်သေၵမ်းတီႈၶႃႈ။ သဵင်ၵႂၢမ်းၸဝ်ႈႁဝ်း သဵင်ၵႂၢမ်းၸဝ်ႈၶုၼ်လူင်ၼၼ်ႉ ဝၢၼ်ၼႃႇလႄႈ ၸဝ်ႈၶုၼ်လူင်ၵေႃႈ ႁၢင်ႈလီတီႈၶႃႈဢေႃႈ။ ဢွၼ်ၵၼ်တီႉၵမ်ဢဝ်မႃလိၼ်တင်းလၢႆ ဢိၵ်ႇတင်းမႃလိၼ်ဢွၼ်ႇ ဢၼ်တၵ်းယႃႉတူၼ်ႈၶဵဝ်မၢၵ်ႇၸပဵတ်ႈၸိူဝ်းၼၼ်ႉ ပုၼ်ႈႁဝ်းတႃႉ။ တူၼ်ႈၶဵဝ်မၢၵ်ႇၸပဵတ်ႈႁဝ်းၸိူဝ်းၼၼ်ႉ မီးတၢင်းဢၼ်မွၵ်ႇမွၵ်ႇယူႇဢေႃႈ။ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ ပဵၼ်တီႈဢၼ်ၵဝ်ပိူင်ႇဢေႃႈ။ ၵဝ်ၵေႃႈပဵၼ်တီႈဢၼ်မၼ်းၸဝ်ႈပိူင်ႇဢေႃႈ။ မၼ်းၸဝ်ႈၵိၼ်ယူႇၵႃႈၼႂ်းပႃႇမွၵ်ႇႁဵဝ်းငိုၼ်းၼၼ်ႉဢေႃႈ။ ၸူဝ်ႈဢၼ်မိူင်းဢမ်ႇပႆႇလႅင်းငဝ်း လပ်းသိင်ႇ ဢမ်ႇပႆႇပၢႆႈၵႂႃႇၼၼ်ႉၸိုင်၊ ၸဝ်ႈဢၼ်ၶႃႈၼၢင်းႁၵ်ႉပႅင်းၼႃႇ တီႈၶႃႈဢိူၺ်း၊ သမ်ႉၶိုၼ်းလႄႇႁဵတ်း ၸိူဝ်ႉၼင်ႇ တိုင်ၼင်ႇယီး ၵႃႈၼိူဝ်လွႆပေႇသႃႇၼၼ်ႉထႅင်ႈသေၵမ်းတီႈၶႃႈ။ ၵျၢမ်းသေႃးလမုၼ်ႇ ၵၼၢၼ်းလူင် 3 ၵၼၢၼ်းဢွၼ်ႇ 1 တေႃႇထိုင် 5။ ၵဝ်ႁႃၵေႃႉဢၼ်ဝိၺိၺ်ႇၵဝ်ႁၵ်ႉပႅင်းၼၼ်ႉ ၵႃႈၼိူဝ်တီႈၼွၼ်းၵဝ် ၶိင်ႇၵၢင်ၶိုၼ်းဢေႃႈ။ ႁႃသေၵေႃႈဢမ်ႇထူပ်း။ ၵဝ်ဝႃႈ ၵဝ်တၵ်းလုၵ်ႉလႄႈၵႂႃႇၵႃႈၼႂ်းဝဵင်း ၵႃႈၼႂ်းသဵၼ်ႈတၢင်းသၢႆတႃႈတင်းလၢႆဢေႃႈ။ ၵဝ်တၵ်းႁႃၵေႃႉဢၼ်ဝိၺိၺ်ႇၵဝ်ႁၵ်ႉပႅင်းၼၼ်ႉဢေႃႈ ဝႃႈၼင်ႇၼႆယူႇသေလႄႈ ႁႃသေၵေႃႈဢမ်ႇထူပ်း။ ၵူၼ်းဢၼ်ပႂ်ႉၵၢင် ဢၼ်လႄႇၵႃႈၼႂ်းဝဵင်းၸိူဝ်းၼၼ်ႉ ထူပ်းႁၼ်ၵဝ်လႄႈ ၵဝ်ထၢမ်တီႈၶဝ်လႄႈဝႃႈ၊ သူႁၼ်ၵေႃႉဢၼ်ဝိၺိၺ်ႇၵဝ်ႁၵ်ႉၼၼ်ႉႁိုဝ် ဝႃႈၼင်ႇၼႆဢေႃႈ။ သမ်ႉပူၼ်ႉသေၵႃႈတီႈၼၼ်ႉၵႂႃႇ ဢိတ်းဢွၼ်ႇၼိုင်ႈသေယဝ်ႉ ၵဝ်ထူပ်းၵေႃႉဢၼ်ဝိၺိၺ်ႇၵဝ်ႁၵ်ႉၼၼ်ႉဢေႃႈ။ ၵဝ်ယိပ်းၵမ်ဢဝ်မၼ်းၸဝ်ႈ မၼ်ႈမၼ်ႈၶိုင်ၶိုင်သေလႄႈ ဢမ်ႇပွႆႇဢမ်ႇၽႃႈမၼ်းၸဝ်ႈယူႇ တေႃႇထိုင်ႁွတ်ႈထၢၼ်ႈပေႃး ဢဝ်မၼ်းၸဝ်ႈမႃးႁွတ်ႈထိုင်ၵႃႈၼႂ်းႁိူၼ်းမႄႈၵဝ် ၵႃႈၼႂ်းလုၵ်းတီႈၼွၼ်း ၵေႃႉဢၼ်ၵိူတ်ႇလဵင်ႉၵဝ်မႃးၼၼ်ႉဢေႃႈ။ လုၵ်ႈယိင်းဝဵင်းယေႇရုသလႅမ်ႇၶဝ်ဢိူၺ်း၊ ၵဝ်ဢဝ်တိုင်ဢဝ်ယီးတင်းလၢႆ ဢၼ်ယူႇၵႃႈၼႂ်းထိူၼ်ႇၼႂ်းၶိူဝ်းၸိူဝ်းၼၼ်ႉ တိူင်ႇဝႃႈၵိၼ်ဝႃႈတီႈသူ ႁႂ်ႈသူဢမ်ႇယႃႉဢမ်ႇပူၵ်း ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ တေႃႇထိုင်ႁွတ်ႈမၼ်းၸဝ်ႈထၢၼ်ႈပေႃးတိုၼ်ႇႁင်းၵူၺ်းမၼ်းၸဝ်ႈၼၼ်ႉဢေႃႈ။ ႁူဝ်ၶေႃႈ ၶုၵ်းၸႂ်လႆႈ မိူဝ်ႈမၢတ်ႈမၢႆ ၵၼၢၼ်းဢွၼ်ႇ 6 တေႃႇထိုင် 11။ ၵေႃႉဢၼ်လုၵ်ႉသေၵႃႈၼႂ်းထိူၼ်ႇၼႂ်းၶိူဝ်းမႃးလႄႈ မီးႁၢင်ႈမီးၽၢင် သဝ်ၵွၼ်းၾႆးဝႆႉလႄႈ ႁွမ်ႁူၺ်းလူၺ်ႈ မူႇရၢၼ်ႇလေႃးပၢၼ်ႇ တင်းမဵဝ်းမုၼ်ႈၼမ်ႇသႃႇ ဢၼ်ၸဝ်ႈၵုၼ်ႇ ၸဝ်ႈသိၼ်ၶဝ် ၸၢင်ႈၶၢႆႉၼၼ်ႉၸမ်ႉ ပဵၼ်ၽူႈလႂ်။ ဢွၼ်ၵၼ်တူၺ်းပွင်တူၺ်းဝေႃး ၶုၼ်သေႃးလမုၼ်ႇၼၼ်ႉတႃႉ။ ၵူၼ်းသိုၵ်း 60 ၵူၼ်းမဵဝ်းဢိသရေးလ ဢၼ်ႁႅင်းယႂ်ႇၼႃႇၼၼ်ႉ ဢွၼ်ၵၼ်လွမ်ႉလဵပ်ႈႁွပ်ႈမၼ်းယူႇဢေႃႈ။ ၶဝ်တင်းသဵင်ႈတင်းလူင်ၼၼ်ႉ ဢွၼ်ၵၼ်ယိပ်းၵမ်လၢပ်ႇၵမ်လႅဝ်းသေလႄႈ ၸၢင်ႈမေႃလူၺ်ႈ ဢမူႉတၢင်းဢၼ်တိုၵ်းတေႃးဢေႃႈ။ ၶဝ်ဢွၼ်ၵၼ်ဢဝ်လၢပ်ႇဢဝ်လႅဝ်းၶဝ် မတ်ႉၵွပ်ႈဝႆႉၵႃႈတီႈၶႃၶဝ် ၵူႈၵေႃႉၵူႈၵူၼ်း ၵွပ်ႈပိူဝ်ႈဢၼ်မီးတီႈဢၼ်လီၵူဝ်လီႁႄ ၶိင်ႇၵၢင်ၶိုၼ်းၼၼ်ႉဢေႃႈ။ ၶုၼ်လူင်သေႃးလူမုၼ်ႇ ဢဝ်မႆႉၸိင်လေႇပၼုၼ်ႇ ႁဵတ်းပွင်ႁဵတ်းဝေႃးၸဝ်ႈဢေႃႈ။ မၼ်းၸဝ်ႈႁႂ်ႈသဝ်ၵွၼ်တင်းလၢႆၼၼ်ႉ တူဝ်ႈလူၺ်ႈငိုၼ်း ပွတ်းတႂ်ႈမၼ်းယဝ်ႉ တူဝ်ႈလူၺ်ႈၶမ်း၊ ၵွပ်ႈၼင်ႈၸဝ်ႈၼၼ်ႉ ယဝ်ႉတူဝ်ႈလူၺ်ႈၵမ်ႇပလႃႇၽႃႈ ဢၼ်လႅင်ၵမ်ၼၼ်ႉဢေႃႈ။ ၵႃႈၼႂ်းမၼ်းၸဝ်ႈ ဢဝ်တၢင်းမႅတ်ႉတႃႇ တၢင်းဢၼ်လုၵ်ႈယိင်းယေႇရုသလႅမ်ႇတင်းလၢႆ ႁၵ်ႉပႅင်းၼၼ်ႉ ၸီးတမ်ၵၼ်ႁၢင်ႈၶိူင်ႈဝႆႉဢေႃႈ။ လုၵ်ႈယိင်းၸီႇဢုၼ်ႇၶဝ် ဢွၼ်ၵၼ်ဢွၵ်ႇလႄႇတူၺ်း ၶုၼ်သေႃးလူမုၼ်ႇ ဢၼ်တိုဝ်းမွၵ်ႇႁူဝ်သရၽူႇ ဢၼ်မႄႈမၼ်းၸဝ်ႈ ဢဝ်တၢင်ႇသႂ်ႇပၼ် ၼႂ်းမိူဝ်ႈဝၼ်းဢၼ်သွင်ႇမင်ႇၵလႃႇ ဝၼ်းဢၼ်ႁူဝ်ၸႂ်မၼ်းၸဝ်ႈ သွင်ႇသိူဝ်းၼၼ်ႉတႃႉ။ ၵျၢမ်းသေႃးလမုၼ်ႇ ၵၼၢၼ်းလူင် 4 ၵၼၢၼ်းဢွၼ်ႇ 1 တေႃႇထိုင် 16။ မႂ်းၼၢင်းၼႆႉ ႁၢင်ႈလီဢေႃႈ၊ ၼၢင်းဢၼ်ၵဝ်ၸဝ်ႈႁၵ်ႉၼႃႇၼႆႉဢိူၺ်း၊ မႂ်းၼၢင်းႁၢင်ႈလီၼႃႇလူင်လၢင်ဢေႃႈ။ မႂ်းၼၢင်းတဵမ်ဝႆႉတင်းမၢၵ်ႇတႃၼူၵ်ႉတူႈ ယူႇၵႃႈတီႈၽၢႆႇပုၼ်ႉ ၽႃႈႁူမ်ႇၼႃႈ ၼၼ်ႉလႄႈ ၶူၼ်ႁူဝ်မႂ်းၼၢင်းၵေႃႈ မိူၼ်ၸိူင်ႉၼင်ႇ ၽုင်ပေႉ ဢၼ်ၼွၼ်းယူႇၵႃႈၼိူဝ်ပဵမ်ႉလွႆၵိလၢတ်ႈၼၼ်ႉဢေႃႈ။ ၶဵဝ်ႈမႂ်းၼၢင်းၸိူဝ်းၼၼ်ႉၵေႃႈ ပဵၼ်ၸိူင်ႉၼင်ႇ ၽုင်သူဝ်း ဢၼ်ၵႅတ်းႁႆးၶူၼ်ယဝ်ႉလႄႈ လုၵ်ႉသေၵႃႈတီႈဢၼ်ဢၢပ်ႇၼမ်ႉၼၼ်ႉ ၶိုၼ်ႈမႃးၼၼ်ႉလႄႈ ယင်းဢမ်ႇလုတ်ႈ ဢမ်ႇယွမ်းသေတူဝ်လႄႈ ၸၢင်ႈၵိူတ်ႇလဵင်ႉ လုၵ်ႈဢၼ်ၽႃၽႄၵူၺ်းၵူၺ်းမႃးၼၼ်ႉဢေႃႈ။ သီသူပ်းမၼ်းၼၢင်းၵေႃႈ မိူၼ်ၸိူင်ႉၼင်ႇ ၸိူၵ်ႈသၢႆဢၼ်လႅင် ၸွင်ႇႁွင်ႈဝႆႉၼၼ်ႉလႄႈ သဵင်ၵႂၢမ်းမႂ်းၼၢင်း ပဵၼ်ဢၼ်သႃႇယႃႇဝၢၼ်ႁူဢေႃႈ။ ၵႅမ်ႈမႂ်းၼၢင်း ဢၼ်မီးယူႇၵႃႈတီႈၽၢႆႇပုၼ်ႉ ၼႃႈၽႃႈႁူမ်ႇၼႃႈၼၼ်ႉၵေႃႈ မိူၼ်ၸိူင်ႉၼင်ႇ ၶႅပ်းမၢၵ်ႇၸင်ႈဝႆႉဢေႃႈ။ ၶေႃးမႂ်းၼၢင်းၵေႃႈ မိူၼ်ၸိူင်ႉၼင်ႇ တိုၵ်း တီႈတိုၵ်းသိုၵ်း ၶုၼ်တႃႇဝိတ်ႉ ဢၼ်ဝႃႈ တိုၵ်းၽၢၼ်ႇတႃႇလၢၵ်ႈၼၢၵ်ႈၸုမ်ႇ တီႈဢၼ်ဢဝ်ၶိူင်ႈႁႄႉလၢၵ်ႈၼၢၵ်ႈ 1000 ဢၼ်ပဵၼ်ၶိူင်ႈဢၼ်ႁႄႉ ဢၼ်ၵၢင်ႈၵူၺ်းၵူၺ်း ဢၼ်ၵူၼ်းသိုၵ်းဢၼ်ႁႅင်းယႂ်ႇၼႃႇ သုင်းသွင်ၼၼ်ႉ ႁွႆႈဝႆႉၼၼ်ႉဢေႃႈ။ တဝ်ႈၼူမ်းမႂ်းၼၢင်းသွင်လုၵ်ႈၼၼ်ႉ မိူၼ်ၸိူင်ႉၼင်ႇ တိုင်ဢွၼ်ႇၽႃၽႄ ဢၼ်ၵိၼ်ယူႇ ၵႃႈၼႂ်းပႃႇမွၵ်ႇႁဵဝ်းငိုၼ်းၼၼ်ႉဢေႃႈ။ ၸူဝ်ႈဢၼ်မိူင်းဢမ်ႇပႆႇလႅင်းငဝ်း လပ်းသိင်ႇဢမ်ႇပႆႇပၢႆႈၵႂႃႇၼၼ်ႉၸိုင် ၵဝ်တူၺ်းၵႂႃႇ ၵႃႈတီႈလွႆမူႇရၢၼ်ႇ ဢိၵ်ႇတင်းၵုင်းလေႃးပၢၼ်ႇဢေႃႈ။ ၼၢင်းဢၼ်ၵဝ်ႁၵ်ႉ ဢၼ်ၵဝ်ၸဝ်ႈႁၵ်ႉၼႃႇၼႆႉဢိူၺ်း၊ မႂ်းၼၢင်းၼႆႉ ႁၢင်ႈလီ ၽၢင်လီ တင်းတူဝ်တင်းၶိင်းဢေႃႈ၊ ဢမ်ႇမီးဢပျတ်ႈသေၸိူဝ်ႉသေပိူင်။ လုၵ်ႉသေၵႃႈတီႈလွႆလေႇပၼုၼ်ႇ မႃးလူၺ်ႈၵၼ်တင်းၵဝ်ၸဝ်ႈသေၵမ်း၊ မေးဢၼ်ၵဝ်ၸဝ်ႈမၢႆဝႆႉၼႆႉဢိူၺ်း၊ လုၵ်ႉသေၵႃႈတီႈလွႆလေႇပၼုၼ်ႇ မႃးလူၺ်ႈၵၼ်တင်းၵဝ်ၸဝ်ႈသေၵမ်း၊ ယူႇၵႃႈၼိူဝ်ပၢႆၸိၵ်းလွႆဢႃႇမၼႃႉ၊ ပၢႆၸိၵ်းလွႆသၼိရႃႉ၊ လွႆႁေႇရမုၼ်ႇ၊ ႁူးထမ်ႈတီႈဢၼ်သၢင်ႇသီႈယူႇ၊ လွႆတီႈဢၼ်တူဝ်သိူဝ်ၸူမ်းယူႇ ၸိူဝ်းၼၼ်ႉသေလႄႈ လူတူၺ်းသေၵမ်း ၼွင်ႉယိင်းၵဝ်ဢိူၺ်း၊ မေးဢၼ်ၵဝ်ၸဝ်ႈမၢႆဝႆႉၼႆႉဢိူၺ်း။ မႂ်းၼၢင်းၼႆႉ ႁိမ်ႁုင်ႇဢဝ်ႁူဝ်ၸႂ်ၵဝ်ၸဝ်ႈၵႂႃႇယဝ်ႉ။ မႂ်းၼၢင်းဢဝ်တၢင်းမၢၵ်ႇတႃတူၺ်းပွၵ်ႈၼိုင်ႈ ႁွႆႈၶေႃးႁွပ်ႈၼိုင်ႈၼၼ်ႉ ႁိမ်ႁုင်ႇဢဝ်ႁူဝ်ၸႂ်ၵဝ်ၸဝ်ႈၵႂႃႇယဝ်ႉ။ ၼွင်ႉယိင်းၵဝ်ဢိူၺ်း၊ မေးဢၼ်ၵဝ် ၸဝ်ႈမၢႆဝႆႉဢိူၺ်း။ မျၢတ်ႈတႃႇမႂ်းၼၢင်းၼၼ်ႉ ဢီႈၶႅၼ်းလီတွၼ်းၼႃႇသေၼမ်ႉၸပိတ်ႇဢေႃႈ။ တၢင်းဢၼ်ႁွမ်ဢၼ်ႁူၺ်း ၼမ်ႉမၼ်းၼမ်ႇသႃႇ တီႈမႂ်းၼၢင်းၼၼ်ႉ ဢီႈၶႅၼ်းလီၼႃႇသေ မဵဝ်းၼမ်ႇသႃႇ တင်းသဵင်ႈတင်းလူင်ဢေႃႈ။ မေးဢၼ်ၵဝ်ၸဝ်ႈမၢႆဝႆႉဢိူၺ်း သီသူပ်းမႂ်းၼၢင်းၼၼ်ႉ ၸၢင်ႈယွတ်ႇႁူဝ်ႈယူႇ ၸိူင်ႉၼင်ႇႁူဝ်ၼမ်ႉႁူင်းၽိုင်ႈလႄႈ ၵႃႈတီႈတႂ်ႈလိၼ်မႂ်းၼၢင်းၼၼ်ႉ မီးၼမ်ႉၼူမ်း ဢိၵ်ႇတင်းၼမ်ႉၽိုင်ႈဢေႃႈ။ တၢင်းဢၼ်ႁွမ်ဢၼ်ႁူၺ်း ၶူဝ်းၼုင်ႈတၢင်းမႂ်မႂ်းၼၢင်းၵေႃႈ မိူၼ်ၸိူင်ႉၼင်ႇ တၢင်းဢၼ်ႁွမ်ဢၼ်ႁူၺ်း လေႇပၼွၼ်ႇၼၼ်ႉဢေႃႈ။ ၼွင်ႉယိင်းၵဝ်ၸဝ်ႈ မေးဢၼ်ၵဝ်ၸဝ်ႈမၢႆဝႆႉၼၼ်ႉ ပဵၼ်သူၼ်ဢူးယဵၼ်ႇၸပိတ်ႇ ဢၼ်လွမ်ႉႁူဝ်ႉဝႆႉ ၼမ်ႉႁွင်ႈဢၼ်ဢိုတ်းဝႆႉ ႁပ်ႉဝႆႉ ၼမ်ႉဢွၵ်ႇႁူးဢၼ် တွၵ်ႇတၼ်းသိၵ်ႈဝႆႉဢေႃႈ။ တူၼ်ႈၵႃႈဢွၼ်ႇမႂ်းၸိူဝ်းၼၼ်ႉ ပႃးပႃႇမၢၵ်ႇၸၢင်ႈ ဢၼ်ၸၢင်ႈမၢၵ်ႇမၢၵ်ႇဢၼ်ဝၢၼ် ပႃႇႁႅၼ်ႇၼႃႇ ဢၼ်တေႃးၵၼ်တင်းတူၼ်ႈၼႃႇတႃ မဵဝ်းတူၼ်ႈၼႃႇတု ၵူၼ်းၵုရၵုမ တူၼ်ႈဢွႆႈ တူၼ်ႈၵဵင်ႁွမ် မဵဝ်းတူၼ်ႈလေႃႇပၢၼ်ႇ တူၼ်ႈမူႇရၢၼ်ႇ တူၼ်ႈဢၵျေႃႇ ဢိၵ်ႇတင်းမဵဝ်းတူၼ်ႈၼမ်ႇသႃႇ ဢၼ်မျၢတ်ႈၼႃႇသေပိူၼ်ႈၵႃႈမီးဢေႃႈ။ မႂ်းၼၢင်းပဵၼ်ၼမ်ႉႁွင်ႈ ၵႃႈၼႂ်းသူၼ်ဢူးယဵၼ်ႇ ၼမ်ႉဢွၵ်ႇႁူးဢၼ်လႆယူႇ ၼမ်ႉႁွင်ႈၼမ်ႉၵႄးဢၼ်လႆဢွၵ်ႇသေ ၵႃႈၼႂ်းလွႆလေႇပၼွၼ်ႇမႃးၼၼ်ႉဢေႃႈ။ လူမ်းတၢင်းႁွင်ႇဢိူၺ်း တိုၼ်ႇသေၵမ်း၊ လူမ်းတၢင်းၸၢၼ်းဢိူၺ်း မႃးသေၵမ်း၊ ဢွၼ်ၵၼ်ထူဝ်းမႃး ၵႃႈၼိူဝ်သူၼ်ဢူးယဵၼ်ႇၵဝ်ၸဝ်ႈ ႁႂ်ႈဢၢႆဢၼ်ႁွမ်ဢၼ်ႁူၺ်းမၼ်း မိုတ်ႈမိူဝ်ႈၵႂႃႇသေၵမ်း၊ ႁႂ်ႈၸဝ်ႈဢၼ်ၵဝ်ႁၵ်ႉပႅင်းၼၼ်ႉ ၶဝ်ႈၵႃႈၼႂ်းသူၼ်ဢူးယဵၼ်ႇမၼ်းၸဝ်ႈလႄႈ ၵိၼ်မၢၵ်ႇမၼ်းဢၼ်ဝၢၼ်ဢၼ်ၸဵမ်းၼၼ်ႉသေၵမ်းလူၺ်ႈ။ ၵျၢမ်းသေႃးလမုၼ်ႇ ၵၼၢၼ်းလူင် 5 ႁူဝ်ၶေႃႈ တၢင်းၼွၼ်းၽၼ်ဢၼ်ယၢပ်ႇၸႂ် ၵၼၢၼ်းဢွၼ်ႇ 1 တေႃႇထိုင် 16။ ၼွင်ႉယိင်းၵဝ်ၸဝ်ႈဢိူၺ်း၊ မေးဢၼ်ၵဝ်ၸဝ်ႈမၢႆဝႆႉဢိူၺ်း၊ ၵဝ်ၸဝ်ႈၶဝ်ႈၵႃႈၼႂ်းသူၼ်ဢူးယဵၼ်ႇၵဝ်ၸဝ်ႈယဝ်ႉ။ ၵဝ်ၸဝ်ႈသိမ်းဢဝ်မဵဝ်းမူႇရၢၼ်ႇၵဝ်ၸဝ်ႈ ဢိၵ်ႇတင်းမဵဝ်းၼမ်ႇသႃႇၵဝ်ၸဝ်ႈယဝ်ႉ။ ၵဝ်ၸဝ်ႈလႆႈၵိၼ်ႁူဝ်ၼမ်ႉႁူင်းၽိုင်ႈၵဝ်ၸဝ်ႈ လူၺ်ႈၵၼ်တင်းၼမ်ႉၽိုင်ႈၵဝ်ၸဝ်ႈယဝ်ႉ။ ၵဝ်ၸဝ်ႈလႆႈသုတ်ႉလႆႈၵိၼ်ၼမ်ႉၸပိတ်ႇၵဝ်ၸဝ်ႈ လူၺ်ႈၵၼ်တင်းၼမ်ႉၼူမ်းၵဝ်ၸဝ်ႈယဝ်ႉ။ ၵေႃႉသႄႈၵဝ်တင်းလၢႆၶဝ်ဢိူၺ်း ဢွၼ်ၵၼ်ၵိၼ်တႃႉ။ ၵေႃႉဢၼ်ႁူမ်ႈပွင်းၵၼ်တင်းၵဝ်ၶဝ်ဢိူၺ်း ဢွၼ်ၵၼ်သုတ်ႉၵိၼ်တႃႉ။ ၵေႃႉဢၼ်သုတ်ႉၵိၼ်ဢိမ်ႇဢိမ်ႇ ဢွၼ်ၵၼ်သုတ်ႉၵိၼ်ဢိမ်ႇဢိမ်ႇတဵမ်တဵမ်တႃႉ။ ပိၵ်ႉသမ်ႉ ၵဝ်ၼွၼ်းလပ်းယူႇသေၵေႃႈ ႁူဝ်ၸႂ်ၵဝ်တိုၼ်ႇယူႇဢေႃႈ။ ပဵၼ်သဵင်ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ တွႆႇယူႇသေလႄႈဝႃႈ၊ ၼွင်ႉယိင်းၵဝ်ၸဝ်ႈဢိူၺ်း၊ ၼၢင်းဢၼ်ၵဝ်ၸဝ်ႈႁၵ်ႉၼႃႇဢိူၺ်း၊ ၼူၵ်ႉတူႈၵဝ်ၸဝ်ႈဢိူၺ်း၊ ၵေႃႉဢၼ်ၸေးၸုမ်ႇၵဝ်ၸဝ်ႈဢိူၺ်း၊ ၽုၺ်ႇပၼ်တီႈၵဝ်ၸဝ်ႈသေၵမ်း။ ၵွၵ်းႁူဝ်ၵဝ်ၸဝ်ႈၼႆႉ ယမ်းဝႆႉၼၢႆးလႄႈ ၶူၼ်ႁူဝ်ၵဝ်ၸဝ်ႈၼႆႉ ယမ်းမဵတ်ႉၼမ်ႉၼၢႆး ဢၼ်ၸၢင်ႈယွတ်ႇတူၵ်းၶိင်ႇၵၢင်ၶိုၼ်းၼၼ်ႉယဝ်ႉ ဝႃႈၼင်ႇၼႆယူႇဢေႃႈ။ ၶႃႈၼၢင်းၸဝ်ႈၶုၼ်လူင် ထွတ်ႇသိူဝ်ႈ တေႃႇသိူဝ်ႈပုတ်းယဝ်ႉတီႈၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႄႈ တၵ်းၶိုၼ်းလႆႈၼုင်ႈတီႈၶႃႈ။ တိၼ်ၶႃႈၼၢင်းၸဝ်ႈၶုၼ်လူင်ၵေႃႈ ယုၵ်ႉယဝ်ႉတီႈၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႄႈ တၵ်းလႆႈႁႂ်ႈသမ်ႉၶိုၼ်းၵူဝ်ၵိူၵ်ႇတီႈၶႃႈ။ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ ဢဝ်မိုဝ်းမၼ်းၸဝ်ႈ ၸူၵ်းၶဝ်ႈၵႃႈၼႂ်းဢူၵ်း ၵႃႈၼႂ်းႁူးၽၵ်းတူလႄႈ ၵဝ်မီးၸႂ်ဢၼ်ႁၵ်ႉပႅင်းမၼ်းၸဝ်ႈ ၼႃႇလူင်လၢင်သေလႄႈ ၵဝ်လုၵ်ႉ ႁႂ်ႈလႆႈၽုၺ်ႇၽၵ်းတူပၼ် တီႈၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉလႄႈ ၼမ်ႉမၼ်းမူႉရၼ်ႇ တူၵ်းသေၵႃႈတီႈမိုဝ်းၵဝ်၊ ၼမ်ႉမၼ်းမူႉရၼ်ႇ ၸႅတ်ႈၸႅတ်ႈ တူၵ်းသေၵႃႈတီႈၼိူဝ်ႉ ၵႃႈတီႈၼိဝ်ႉမိုဝ်းၵဝ်တင်းလၢႆ သႂ်ႇၵႃႈၼိူဝ်သဝ်ၵိူၼ်ႇၽၵ်းတူယူႇ ၸိၵ်းၸိၵ်းဢေႃႈ။ မိူဝ်ႈဢၼ်ၵဝ်ၽုၺ်ႇပၼ် တီႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉၸိုင် ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ သမ်ႉဝၢႆႇၶိုၼ်းလႄႈ ဢွၵ်ႇဝႃႈ ယဝ်ႉယဝ်ႉ ႁူဝ်ၸႂ်ၵဝ်ဢူၼ်ႈၵႂႃႇ ၵွပ်ႈပိူဝ်ႈၵႂၢမ်းမၼ်းၸဝ်ႈလႄႈ ၵဝ်ႁႃမၼ်းၸဝ်ႈသေၵေႃႈဢမ်ႇထူပ်း၊ ၵဝ်ႁွင်ႉသေၵေႃႈမၼ်းၸဝ်ႈဢမ်ႇဢိူဝ်ႈ။ ၶဝ်ၸိူဝ်းဢၼ်ပႂ်ႉၵၢင် ဢၼ်လႄႇၵႃႈၼႂ်းဝဵင်းၼၼ်ႉ ထူပ်းၵဝ်သေယဝ်ႉ ဢွၼ်ၵၼ်ပေႃႉယႅၼ်ႉၵဝ် ႁႂ်ႈၵဝ်ၸဵပ်းသႅပ်ႇၼႃႇလူင်လၢင်လႄႈ ၶဝ်ၸိူဝ်းဢၼ်ပႂ်ႉလမ်းဝဵင်းၼၼ်ႉ ဢွၼ်ၵၼ်ႁိမ်ဢဝ်ၽႃႈႁူမ်ႇၼႃႈၵဝ်ဢေႃႈ။ လုၵ်ႈယိင်းဝဵင်းယေႇရုသလႅမ်ႇၶဝ်ဢိူၺ်း၊ ၵဝ်တိူင်ႇဝႃႈ ၵိၼ်ႇဝႃႈတီႈသူ ပေႃးသူထူပ်းႁၼ်ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉၸိုင် သူတၵ်းလႆႈဢွၼ်ၵၼ်မွၵ်ႇလၢတ်ႈလွင်ႈ ဢၼ်ၵဝ်မီးတၢင်းဢၼ်ၸႂ်ၸဵပ်းၸႂ်ၶိုၼ်ႈ လူၺ်ႈၵၼ်တင်းႁၵ်ႉမဵတ်ႉတႃႇၼၼ်ႉ တီႈမၼ်းၸဝ်ႈဢေႃႈ။ မႄႈယိင်းဢၼ်ႁၢင်ႈလီ လိူဝ်တွၼ်းၼႃႇသေ မႄႈယိင်းတင်းလၢႆၼႆႉဢိူၺ်း၊ ၸဝ်ႈဢၼ်မႂ်းႁၵ်ႉပႅင်းၼႃႇၼၼ်ႉ ယဵၵ်ႈၶႅၼ်းလိူဝ်တွၼ်းၼႃႇသေ ၸဝ်ႈဢၼ်ပိူၼ်ႈတၢင်ႇၵေႃႉႁၵ်ႉပႅင်းၼႃႇၼၼ်ႉ ၸိူဝ်ႉၼင်ႇႁိုဝ်။ လွင်ႈၼင်ႇႁိုဝ် တၵ်းလႆႈတိူင်ႇဝႃႈ ၵိၼ်ႇဝႃႈတီႈႁဝ်း ၸိူဝ်ႉၼင်ႇၼၼ်ၸိုင် ၸဝ်ႈဢၼ်မႂ်းႁၵ်ႉပႅင်းၼႃႇၼၼ်ႉ ယဵၵ်ႈၶႅၼ်းလိူဝ်တွၼ်းၼႃႇသေ ၸဝ်ႈဢၼ်ပိူၼ်ႈတၢင်ႇၵေႃႉႁၵ်ႉပႅင်းၼႃႇၼၼ်ႉ ၸိူဝ်ႉၼင်ႇႁိုဝ်။ ၸဝ်ႈဢၼ်ႁၵ်ႉပႅင်းၼႃႇၼၼ်ႉ တဵမ်ဝႆႉတင်းႁၢင်ႈၽၢင်ဢၼ်ၶၢဝ် ႁၢင်ႈၽၢင်ဢၼ်လႅင်လႄႈ ပဵၼ်ဢၼ်ထွတ်ႈဢၼ်မျၢတ်ႈ ပဵၼ်ၸိၵ်းပဵၼ်ၸွမ် ၵႃႈၼႂ်းၵူၼ်းမိူင်းၼိုင်ႈဢေႃႈ။ ၵွၵ်းႁူဝ်မၼ်းၸဝ်ႈၼၼ်ႉ မိူၼ်ၸိူဝ်ႉၼင်ႇ ၶမ်းလွတ်ႈငၢၼ်ႇဢေႃႈ။ ၶူၼ်ႁူဝ်မၼ်းၸဝ်ႈၼၼ်ႉ ၼႃတၼ်လႄႈ လမ်မိူၼ်ၸိူဝ်ႉၼင်ႇ ႁၢင်ႈၽၢင်ၵႃလူင်ၼၼ်ႉဢေႃႈ။ မၢၵ်ႇတႃမၼ်းၸဝ်ႈၼၼ်ႉၸိုင် မိူၼ်ၸိူဝ်ႉၼင်ႇ ၼူၵ်ႉတူႈ ၵႃႈတီႈႁိမ်းၼမ်ႉ ႁွင်ႈၼမ်ႉၵႄး ဢၼ်ဢၢပ်ႇၼမ်ႉၼူမ်းသေလႄႈ မွပ်ႇယူႇသုတ်ႇသုတ်ႇ ၵွင်ႇၵွင်ႇ ၵႃႈတီႈႁိမ်းၼမ်ႉ ႁွင်ႈၼမ်ႉၵႄးၼၼ်ႉ တဵမ်ဝႆႉၼၼ်ႉဢေႃႈ။ ၵႅမ်ႈမၼ်းၸဝ်ႈၼၼ်ႉ ပဵၼ်ၸိူဝ်ႉၼင်ႇ ပႃႇၼၢမ်ႇသႃႇ ပႃႇမွၵ်ႇဢၼ်ႁွမ်ဢၼ်ႁူၺ်းၼၼ်ႉလႄႈ သီသူပ်းမၼ်းၸဝ်ႈၼၼ်ႉ ပဵၼ်ၸိူဝ်ႉၼင်ႇ မွၵ်ႇႁဵဝ်းငိုၼ်း ဢၼ်ယွတ်ႇႁူဝ်ႈၼမ်ႉမၼ်း မူႉရၢၼ်ႇၸႅတ်ႈၸႅတ်ႈယူႇၼၼ်ႉဢေႃႈ။ မိုဝ်းမၼ်းၸဝ်ႈၼၼ်ႉ ပဵၼ်ၸိူဝ်ႉၼင်ႇ လၢၵ်ႈၸွပ်ႇၶမ်း ဢၼ်ၵႂၢင်ႈသႂ်သႅင် ၶယုသုလိတ်ႉၼၼ်ႉလႄႈ တွင်ႉမၼ်းၸဝ်ႈ ပဵၼ်ၸိူဝ်ႉၼင်ႇ ငႃးၸၢင်ႉဢၼ်ၶၢဝ် ဢၼ်လီႁၢင်ႈ ၶိူင်ႈသႂ်သႅင်ၼီႇလႃႇၼၼ်ႉဢေႃႈ။ တိၼ်မၼ်းၸဝ်ႈၼၼ်ႉ မိူၼ်ၸိူဝ်ႉၼင်ႇ သဝ်ႁိၼ်ၽိူၵ်ႇႁိၼ်ၶၢဝ် ဢၼ်တၢင်ႇသႂ်ႇ ၵႃႈၼိူဝ်တီႈၶၢမ်ႇတိၼ်သဝ် ၶမ်းလွတ်ႈငၢၼ်ႇၼၼ်ႉလႄႈ ၼႃႈမၼ်းၸဝ်ႈၼၼ်ႉ ပဵၼ်ၸိူဝ်ႉၼင်ႇ လွႆလေႇပၼူၼ်ႇ ဢၼ်လႄႈ မျၢတ်ႈလီ ၸိူဝ်ႉၼင်ႇ တူၼ်ႈဢႃႇရိတ်ႉ ၸိူဝ်းၼၼ်ႉဢေႃႈ။ သူပ်းမၼ်းၸဝ်ႈၼၼ်ႉ ဝၢၼ်ၼႃႇလူင်လၢင်လႄႈ မၼ်းၸဝ်ႈတဵမ်ဝႆႉတင်း မုၼ်ၵုင်ႇၵႃႈဢၼ်လီႁၵ်ႉလီပႅင်းၼႃႇလူင်လၢင်ၼၼ်ႉဢေႃႈ။ လုၵ်ႈယိင်းဝဵင်းယေႇရုသလႅမ်ႇၶဝ်ဢိူၺ်း၊ ၵေႃႉဢၼ်ဝႃႈၼႆႉၸမ်ႉ ပဵၼ်ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇ ပဵၼ်ၵေႃႉပဵၼ်သႄႈၵဝ်ဢေႃႈ။ ၵျၢမ်းသေႃးလမုၼ်ႇ ၵၼၢၼ်းလူင် 6 ၵၼၢၼ်းဢွၼ်ႇ 1 တေႃႇ 3။ မႄႈယိင်းဢၼ်ႁၢင်ႈလီ လိူဝ်တွၼ်းၼႃႇသေ မႄႈယိင်းတင်းလၢႆၼႆႉဢိူၺ်း၊ ၸဝ်ႈဢၼ်မႂ်းႁၵ်ႉၼႃႇၼၼ်ႉ ၵႂႃႇၵႃႈတီႈလႂ်။ လွင်ႈၼင်ႇႁိုဝ် ႁဝ်းတၵ်းလႆႈႁႃဢဝ်မၼ်း ႁူမ်ႈလူၺ်ႈၵၼ်တင်းမႂ်းၸိုင်၊ ၸဝ်ႈဢၼ်မႂ်းႁၵ်ႉၼႃႇၼၼ်ႉ ငိူင်ႉဝႄႈၵႂႃႇၸူးၵႃႈတီႈလႂ်။ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ လူင်းၵႂႃႇၸူးၵႃႈတီႈ ပႃႇၼၢမ်ႇသႃႇ ၵႃႈၼႂ်းသူၼ်ဢူးယဵၼ်ႇမၼ်းၸဝ်ႈၼၼ်ႉ ႁႂ်ႈလႆႈၵိၼ်လႆႈၶူပ်း ၵႃႈၼႂ်းသူၼ်ဢူးယဵၼ်ႇမၼ်းၸဝ်ႈလႄႈ ပိတ်းဢဝ်မွၵ်ႇႁဵဝ်းငိုၼ်းတင်းလၢႆဢေႃႈ။ ၵဝ်ပဵၼ်တီႈဢၼ် ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ ပိူင်ႇဢေႃႈ။ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉၵေႃႈ ပဵၼ်တီႈဢၼ်ၵဝ်ပိူင်ႇဢေႃႈ။ မၼ်းၸဝ်ႈၵိၼ်ယူႇ ၵႃႈတီႈၼႂ်းပႃႇမွၵ်ႇႁဵဝ်းငိုၼ်းၼၼ်ႉဢေႃႈ။ ႁူဝ်ၶေႃႈ ယွင်ႈယေႃးတၢင်းႁၢင်ႈလီ လုၵ်ႈပႂ်ႉမႂ်ႇ ၵၼၢၼ်းဢွၼ်ႇ 4 တေႃႇထိုင် 14။ ၼၢင်းဢၼ်ၵဝ်ၸဝ်ႈႁၵ်ႉၼႆႉဢိူၺ်း၊ မႂ်းၼၢင်းၼႆႉ ႁၢင်ႈလီၽၢင်လီ မိူၼ်ၸိူဝ်ႉၼင်ႇ ဝဵင်းတိရၸလႄႈ သေႇၶျႃႇလီငၢမ်း မိူၼ်ၸိူဝ်ႉၼင်ႇ ဝဵင်းယေႇရုသလႅမ်ႇဢေႃႈ။ ပဵၼ်တီႈဢၼ်လီၵူဝ်လီႁႄ မိူၼ်ၸိူဝ်ႉၼင်ႇ တပ်ႉသိုၵ်း ဢၼ်ပူၵ်းလၢမ်ႇဝႆႉၼၼ်ႉဢေႃႈ။ ဢဝ်မၢၵ်ႇတႃမႂ်းၼၢင်း ငိူဝ်ႉဝႄႈ ၵဝ်ၸဝ်ႈသေၵမ်း။ ၵဝ်ပေႉၼႅင်ႇ ၵဝ်ၸဝ်ႈယဝ်ႉ။ ၶူၼ်ႁူဝ်မႂ်းၼၢင်းၵေႃႈ မိူၼ်ၸိူဝ်ႉၼင်ႇ ၽုင်ပႄႉဢၼ်ၼွၼ်းယူႇ ၵႃႈၼိူဝ်ပဵမ်ႉလွႆၵိလၢတ်ႈၼၼ်ႉဢေႃႈ။ ၶဵဝ်ႈမႂ်း ၼႂ်းၸိူဝ်းၼၼ်ႉၵေႃႈ ပဵၼ်ၸိူဝ်ႉၼင်ႇ ၽုင်သူဝ်း ဢၼ်ၵႅတ်းႁႆးၶူၼ်ယဝ်ႉလႄႈ လုၵ်ႉသေၵႃႈတီႈဢၼ်ဢၢပ်ႇၼမ်ႉၼၼ်ႉ ၶိုၼ်ႈမႃးၼၼ်ႉလႄႈ ယင်းဢမ်ႇလုတ်ႈဢမ်ႇယွမ်းသေတူဝ်လႄႈ ယင်းၸၢင်ႈၵိူတ်ႇလဵင်ႉမႃး လုၵ်ႈဢၼ်ၽႃၽႄၵူၺ်းၵူၺ်းၼၼ်ႉဢေႃႈ။ ၵႅမ်ႈမႂ်းၼၢင်း ဢၼ်မီးယူႇၵႃႈတီႈၽၢႆႇပုၼ်ႉ ၼႃႈႁူမ်ႈ ၽၢႆႇပုၼ်ႉ ၽႃႈႁူမ်ႈၼႃႈၼၼ်ႉၵေႃႈ မိူၼ်ၸိူဝ်ႉၼင်ႇ ၶႅပ်းမၢၵ်ႇၸၢင်ႈဝႆႉဢေႃႈ။ မီးၼၢင်းႁေႃၶမ်း 60၊ ၼၢင်းဢွၼ်ႇ 80၊ ၵၺႃႇလုၵ်ႈယိင်းသၢဝ် ၸိူဝ်းၼၢင်းဢမ်ႇႁူႉၼမ်လႂ်ဢေႃႈ။ ၼူၵ်ႉတူႈၵဝ်ၸဝ်ႈ ၵေႃႉဢၼ်ၸေးၸုမ်ႇၵဝ်ၸဝ်ႈၼၼ်ႉ မီးယူႇၵႃႈတီႈၵဝ်ၸဝ်ႈၼၢင်းလဵဝ်ၵူၺ်းဢေႃႈ။ ပဵၼ်လုၵ်ႈယိင်းလဵဝ်ၵူၺ်းတီႈမႄႈမၼ်းဢေႃႈ။ ပဵၼ်လုၵ်ႈယိင်းဢၼ်ႁၵ်ႉၼႃႇသေပိူၼ်ႈ တီႈၵေႃႉဢၼ်ၵိူတ်ႇလဵင်ႉမၼ်းမႃးၼၼ်ႉဢေႃႈ။ လုၵ်ႈယိင်းၵူၼ်းတင်းလၢႆ ႁၼ်မၼ်းလႄႈ ဢွၼ်ၵၼ်ပၼ်တၢင်းလီတီႈမၼ်းဢေႃႈ။ ၼၢင်းႁေႃၶမ်းတင်းလၢႆ ဢိၵ်ႇတင်း ၼၢင်းဢွၼ်ႇၸိူဝ်းၼၼ်ႉ ဢွၼ်ၵၼ်ယွင်ႈယေႃးမၼ်းဢေႃႈ။ မႄႈယိင်းဢၼ်ႁၢင်ႈလီၽၢင်လီ မိူၼ်ၸိူဝ်ႉၼင်ႇလိူၼ်၊ ႁိူဝ်ႈလႅင်း မိူၼ်ၸိူဝ်ႉၼင်ႇၵၢင်ဝၼ်း၊ ပဵၼ်တီႈဢၼ်လီၵူဝ်လီႁႄ မိူၼ်ၸိူဝ်ႉၼင်ႇ တပ်ႉသိုၵ်းဢၼ်ပူၵ်းလၢမ်ႇဝႆႉလႄႈ ငွၵ်ႈတူၺ်းမုင်ႈတူၺ်း မိူၼ်ၸိူဝ်ႉၼင်ႇၵၢင်ၼႂ်ၼၼ်ႉၸမ်ႉ ပဵၼ်ၽူႈလႂ်။ ၵဝ်လူင်းၵႂႃႇၸူးၵႃႈတီႈသူၼ်ဢူးယဵၼ်ႇ မၢၵ်ႇမႆႉမၢၵ်ႇတွၵ်ႇ ႁႂ်ႈလႆႈလူတူၺ်း တူၼ်ႈဢၼ်လိပ်းဢၼ်ၶဵဝ် ၵႃႈၼႂ်းၶူင်ႈၼႂ်းႁူၺ်ႈလႄႈ ႁူႉလွင်ႈဢၼ်တူၼ်ႈၶိူဝ်းမၢၵ်ႇၸပႅတ်ႈ ၽုၵ်ႇလီႁႅင်းလီႁိုဝ် ဢမ်ႇၽုၵ်ႇလီႁႅင်းလီႁိုဝ် ဢိၵ်ႇတင်းလွင်ႈဢၼ်တူၼ်ႈမၢၵ်ႇၸၢင်ႈမွၵ်ႇမွၵ်ႇယဝ်ႉႁိုဝ် ဢမ်ႇပႆႇမွၵ်ႇႁိုဝ်ၼၼ်ႉဢေႃႈ။ ၸူဝ်ႈဢၼ်ၵဝ်ဢမ်ႇပႆႇလႆႈသတိၼၼ်ႉၸိုင် ဝိၺိၺ်ႇၵဝ်ႁႂ်ႈၵဝ်ပဵၼ်ၸိူဝ်ႉၼင်ႇ ဢၼ်ၶီႇလေႃႉယထႃး ဢမိၼတပ်ႉၼၼ်ႉဢေႃႈ။ သုလမိတ်ႈဢိူၺ်း၊ ၶိုၼ်းမႃးသေၵမ်း၊ ၶိုၼ်းမႃးသေၵမ်း၊ ၼင်ႇႁိုဝ်ႁဝ်းတၵ်းလႆႈႁၼ်မႂ်းၸိုင် ၶိုၼ်းမႃးသေၵမ်း၊ ၶိုၼ်းမႃးသေၵမ်း။ တၵ်းလႆႈထူပ်းႁၼ်လွင်ႈတၢင်းဢၼ်လႂ် တီႈသုလမိတ်ႈၼၼ်ႉ တၵ်းလႆႈထူပ်းႁၼ်မိူၼ်ၸိူဝ်ႉၼင်ႇ တပ်ႉသိုၵ်းသွင်တပ်ႉၼၼ်ႉဢေႃႈ။ ၵျၢမ်းသေႃးလူမုၼ်ႇ ၵၼၢၼ်းလူင် 7 ၵၼၢၼ်းဢွၼ်ႇ 1 တေႃႇထိုင် 9။ လုၵ်ႈယိင်းၶုၼ်ဢိူၺ်း၊ တိၼ်မႂ်းၼၢင်းၼၼ်ႉ တိုဝ်းၶႅပ်းတိၼ်ယူႇသေလႄႈ ပဵၼ်ဢၼ်ႁၢင်ႈလီ ႁၢင်ႈငၢမ်းၼႃႇလူင်လၢင်ဢေႃႈ။ ပွတ်းဢႅဝ်မႂ်းၼၢင်းၼၼ်ႉ ပဵၼ်ၸိူဝ်ႉၼင်ႇ ယတၼႃႇသႅင်လီ ဢၼ်ၵေႃႉဢၼ်လၵ်းလႅမ် ၸၢင်ႈမေႃမႄးႁဵတ်း ဝႆႉၼၼ်ႉဢေႃႈ။ တွင်ႉၼွႆႉမႂ်းၼၢင်းၼၼ်ႉ ပဵၼ်ၵွၵ်းဢၼ်တဵမ်ဝႆႉတင်းၼမ်ႉၸပဵတ်ႈ ဢၼ်လေႃးလူၺ်ႈၵၼ်တင်းယႃႈဢၼ်ႁွမ်ဢၼ်ႁူၺ်းၼၼ်ႉလႄႈ တွင်ႉမႂ်းၼၢင်းပဵၼ်ၵွင်ၶဝ်ႈပိူၵ်ႇ ဢၼ်ဢဝ်မွၵ်ႇႁဵဝ်းငိုၼ်း ႁၢင်ႈၶိူင်ႈဝႆႉၼၼ်ႉဢေႃႈ။ တဝ်ႈၼူမ်းမႂ်းၼၢင်းသွင်လုၵ်ႈၼၼ်ႉ မိူၼ်ၸိူင်ႉၼင်ႇ တိုင်ဢွၼ်ႇဢၼ်ၽႃၽႄၼၼ်ႉဢေႃႈ။ ၶေႃးမႂ်းၼၢင်းၼၼ်ႉ ပဵၼ်ၸိူင်ႉၼင်ႇထဵင်လင်ငႃးၸၢင်ႉၼၼ်ႉဢေႃႈ။ မၢၵ်ႇတႃမႂ်းၼၢင်းၼၼ်ႉ ပဵၼ်ၸိူင်ႉၼင်ႇ ၼမ်ႉၼွင်ၵႃႈတီႈဝဵင်းႁေႇသၽုၼ်ႇ ၵႃႈႁိမ်းၽၵ်းတူ ပႃႇသရပ်ႉပိမ်ႇ ၸိူဝ်းၼၼ်ႉလႄႈ ၶူႈလင်မႂ်းၼၢင်းၼၼ်ႉ ပဵၼ်ၸိူင်ႉၼင်ႇထဵင်လင်လေႇပၼုၼ်ႇ ဢၼ်ဝၢႆႇၼႃႈတေႃႇဝဵင်းထမ်ႇမသႅတ်ႉၼၼ်ႉဢေႃႈ။ ၵွၵ်းႁူဝ်မႂ်းၼၢင်းၼၼ်ႉ မိူၼ်ၵၼ်တင်းလွႆၵရမေႇလလႄႈ ၶူၼ်ႁူဝ်မႂ်းၼၢင်းၼၼ်ႉ ႁၢင်ႈၶိူင်ႈဢၼ်လႅင်ၵမ်ႇဝႆႉၼၼ်ႉဢေႃႈ။ ၶုၼ်လူင်မီးတၢင်းဢၼ်လႆႈၶၢမ်ႇတၢင်းဢၼ်မတ်ႉၽုၵ်ႇဝႆႉ လူၺ်ႈၶူၼ်ႁူဝ်ဢၼ်ၽၼ်ႈဢၼ်ၽိူဝ်ၼၼ်ႉဢေႃႈ။ ၼၢင်းဢၼ်ၵဝ်ႁၵ်ႉၼႆႉဢိူၺ်း မႂ်းၼၢင်းပဵၼ်ဢၼ်ႁၢင်ႈလီၼႃႇလူင်လၢင် ပုၼ်ႈဢၼ်ၵဝ်တၵ်းလႆႈမူၼ်ႈပျေႃႇလႄႈ တဵမ်ဝႆႉတင်းလၵ်ႉၶၼႃႇဢၼ်လီႁၵ်ႉလီပႅင်းၼၼ်ႉဢေႃႈ။ တၢင်းဢၼ်သုင်မႂ်းၼၢင်းၼၼ်ႉ မိူၼ်ၸိူင်ႉၼင်ႇတူၼ်ႈထၢၼ်းလႄႈ တဝ်ႈၼူမ်းမႂ်းၼၢင်းၼၼ်ႉ မိူၼ်ၸိူင်ႉၼင်ႇ ပုၵ်ႉမၢၵ်ႇၸပဵတ်ႈဢေႃႈ။ ၵဝ်ၸဝ်ႈလႆႈလၢတ်ႈလႄႈဝႃႈ ၵဝ်တၵ်းၶိုၼ်ႈထူၼ်ႈထၢၼ်းၼၼ်ႉလႄႈ ယိပ်းၵမ်ၵၢၼ်ႈတွင်ထၢၼ်းဢေႃႈ ဝႃႈၼင်ႇၼႆလႄႈ လၢႆးသမ်ႉ တဝ်ႈၼူမ်းမႂ်းၼၢင်းၼၼ်ႉ ပဵၼ်မိူၼ်ၸိူင်ႉၼင်ႇ ပုၵ်ႉမၢၵ်ႇၸပဵတ်ႈဝႆႉလႄႈ ဢၢႆမၼ်းၼၢင်း ဢၢႆမၼ်း လႄႈ ဢၢႆဢၼ်မၼ်းၼၢင်းထူၺ်ႈၸႂ်ၼၼ်ႉ ပဵၼ်မိူၼ်ၸိူင်ႉၼင်ႇ ဢၢႆမၢၵ်ႇဢိုၼ်ဝၢၼ်ၼၼ်ႉဢေႃႈ။ သူပ်းမႂ်းၼၢင်းၵေႃႈ ပဵၼ်ၸိူင်ႉၼင်ႇ ၼမ်ႉၸပဵတ်ႈလီၼႃႇသေပိူၼ်ႈ ဢၼ်ၸၢင်ႈလႆႈၶဝ်ႈၸူး ၸၢင်ႈလႆႈၶဝ်ႈၵႂႃႇယူႇသိုဝ်ႈသိုဝ်ႈ ပုၼ်ႈၼၢင်းဢၼ်ၵဝ်ၸဝ်ႈႁၵ်ႉၼႃႇၼၼ်ႉလႄႈ ၸၢင်ႈလႆႈၶဝ်ႈၵႂႃႇၵႃႈၼႂ်းသူပ်းၶဝ်ၸိူဝ်းဢၼ်ၼွၼ်းလပ်းၼၼ်ႉ ၼိမ်ၼိမ်လီလီဢေႃႈ။ ႁူဝ်ၶေႃႈ ႁၢင်ႈၽၢင်လီငၢမ်း လုၵ်ႈပႂ်ႉမၢၵ်ႇ ၵၼၢၼ်းဢွၼ်ႇ 10 တေႃႇထိုင် 13။ ၵဝ်ပဵၼ်တီႈဢၼ်ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉပိူင်ႇလႄႈ မၼ်းၸဝ်ႈၸင်ႇၸွမ်းဢလူဝ်ႇၵဝ်ဢေႃႈ။ မႃးသေၵမ်းတီႈၶႃႈ ၸဝ်ႈဢၼ်ၶႃႈၼၢင်းႁၵ်ႉပႅင်းၼႃႇတီႈၶႃႈဢိူၺ်း၊ ႁဝ်းဢွၼ်ၵၼ်ဢွၵ်ႇၵႂႃႇၵႃႈတီႈထိူၼ်ႇလႄႈ ႁႂ်ႈပူၼ်ႉၶိုၼ်းၵႃႈၼႂ်းဝၢၼ်ႈၸိူဝ်းၼၼ်ႉတႃႉ။ ႁဝ်းဢွၼ်ၵၼ်လုၵ်ႉၶိင်ႇၵၢင်ၼႂ်ၸဝ်ႉၸဝ်ႉလႄႈ ၵႂႃႇၵႃႈတီႈသူၼ်ဢူးယဵၼ်ႇသပိတ်ႈတႃႉ။ ႁဝ်းဢွၼ်ၵၼ်လူတူၺ်းလွင်ႈဢၼ်တူၼ်ႈၶိူဝ်းမၢၵ်ႇသပိတ်ႈ ၽုၵ်ႇလီႁႅင်းလီႁိုဝ် ဢမ်ႇၽုၵ်ႇလီ ဢမ်ႇႁႅင်းလီႁိုဝ် မွၵ်ႇမၼ်းၵီႈယဝ်ႉႁိုဝ် ဢမ်ႇပႆႇၵီႈႁိုဝ် တူၼ်ႈမၢၵ်ႇၸၢင်ႈမွၵ်ႇယဝ်ႉႁိုဝ် ဢမ်ႇပႆႇမွၵ်ႇႁိုဝ်ၼၼ်ႉတႃႉ။ ႁဝ်း ၵႃႈတီႈဢၼ်ၶႃႈၼၢင်းၸဝ်ႈ တၵ်းဢဝ်မဵတ်ႉတႃႇၶႃႈၼၢင်းၸဝ်ႈ ဢၢပ်ႈပၼ်တီႈၸဝ်ႈႁဝ်း ၸဵတ်းၸဝ်ႈႁဝ်းတီႈၶႃႈဢေႃႈ။ တူၼ်ႈယႃႈဢၶျူဝ်ႇတင်းလၢႆႁွမ်ႁူၺ်းလႄႈ ၵႃႈတီႈႁိမ်းၽၵ်းတူၸဝ်ႈ ၽၵ်းတူႁဝ်းၶႃႈၼၼ်ႉ မီးမဵဝ်းမၢၵ်ႇဢၼ်ဝၢၼ် ဢၼ်ၵဝ်ႇဢၼ်မႂ်ႇ ၵူႈၸိူဝ်ႉၵူႈမဵဝ်း ဢၼ်ၶႃႈၼၢင်းၸဝ်ႈလႆႈသိမ်းဝႆႉ ပုၼ်ႈၸဝ်ႈၶုၼ်လူင်ၼၼ်ႉ တီႈၶႃႈယဝ်ႉ ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇဢိူၺ်း။ ၵျၢမ်းသေႃးလမုၼ်ႇ ၵၼၢၼ်းလူင် 8 ၵၼၢၼ်းဢွၼ်ႇ 1 တေႃႇထိုင် 14။ ၶႂ်ႈႁႂ်ႈၸဝ်ႈၶုၼ်လူင်ပဵၼ်ၸိူင်ႉၼင်ႇပီႈဢၢႆႈဢွၵ်ႇၶႃႈၼၢင်းၸဝ်ႈ ဢၼ်ၵိၼ်ၼူမ်းမႄႈ ၶႃႈၼၢင်းၸဝ်ႈၼၼ်ႉ တီႈၶႃႈဢေႃႈ။ ပေႃးပဵၼ်ၸိူင်ႉၼင်ႇၼၼ်ၸိုင် မိုဝ်းဢၼ်ၶႃႈၼၢင်းၸဝ်ႈ ထူပ်းႁၼ် ၸဝ်ႈၶုၼ်လူင် ၵႃႈတီႈၼွၵ်ႈၼၼ်ႉ တၵ်းၸုပ်ႇတၵ်းၼူမ်လႄႈ ဢမ်ႇမီးတၢင်းဢၼ်ပိူၼ်ႈ တၵ်းသႄႉသွမ်းတီႈၶႃႈ။ ၶႃႈၼၢင်းၸဝ်ႈ တၵ်းၸုင်ဢဝ်မိုဝ်းၸဝ်ႈၶုၼ်လူင်လႄႈ ဢဝ်ၵႂႃႇၵႃႈၼႂ်း လုၵ်းတီႈၼွၼ်း မႄႈၶႃႈၼၢင်းၸဝ်ႈ ဢၼ်တၵ်းသင်ႇသွၼ်ပၼ်ၶႃႈၼၢင်းၸဝ်ႈၼၼ်ႉလႄႈ ၶႃႈၼၢင်းၸဝ်ႈ တၵ်းဢဝ်ၼမ်ႉသပိတ်ႈ ဢၼ်လေႃးလူၺ်ႈၵၼ်တင်း ယႃႈဢၼ်ႁွမ်ဢၼ်ႁူၺ်း ဢိၵ်ႇတင်း ၼမ်ႉမၢၵ်ႇၸၢင်ႈ ၶႃႈၼၢင်းၸဝ်ႈၼၼ်ႉ ႁႂ်ႈၸဝ်ႈသူတ်ႉၵိၼ်တီႈၶႃႈဢေႃႈ။ မိုဝ်းၶွၼ်သၢႆႉမၼ်းၸဝ်ႈၼၼ်ႉ ႁွင်ႉဢဝ်ၵွၵ်းႁူဝ်ၵဝ်ယူႇလႄႈ မိုဝ်းၶွၼ်ၶႂႃမၼ်းၸဝ်ႈၼၼ်ႉ ၵွတ်ႇၵဝ်ယူႇဢေႃႈ။ လုၵ်ႈယိင်းဝဵင်းယေႇရုသလႅမ်ႇၶဝ်ဢိူၺ်း၊ ၵဝ်တိူင်ႇဝႃႈ ၵိၼ်ႇဝႃႈ တီႈသူ ႁႂ်ႈသူဢမ်ႇယႃႉဢမ်ႇပူၵ်း ၸဝ်ႈဢၼ်ၵဝ်ႁၵ်ႉပႅင်းၼႃႇၼၼ်ႉ တေႃႇထိုင်ႁွတ်ႈမၼ်းပေႃးတိုၼ်ႇ ႁင်းၵူၺ်းမၼ်းၸဝ်ႈၼၼ်ႉဢေႃႈ။ ၵေႃႉဢၼ်ဢိၵ်ႇဢွႆၽႃႁွမ်းၸဝ်ႈ ဢၼ်မၼ်းၸဝ်ႈႁၵ်ႉၼၼ်ႉယူႇလႄႈ လုၵ်ႉသေၵႃႈၼႂ်းထိူၼ်ႇ ၼႂ်းၶိူဝ်းမႃးၼၼ်ႉ ၸမ်ႉပဵၼ်ၽူႈလႂ်။ ၵဝ်ၸဝ်ႈလႆႈယႃႉလႆႈပူၵ်းမႂ်း ၵႃႈတီႈတႂ်ႈတူၼ်ႈမၢၵ်ႇဢိုၼ်ဝၢၼ်ၼၼ်ႉမႃးယဝ်ႉ။ မႄႈမႂ်းၼၢင်းၼၼ်ႉ ၵိူတ်ႇလဵင်ႉမႂ်းၼၢင်းမႃး ၵႃႈတီႈၼၼ်ႉယဝ်ႉ။ ၵေႃႉဢၼ်ၵိူတ်ႇလဵင်ႉမႂ်းၼၢင်းၼၼ်ႉ လႆႈႁၼ်ၼႃႈမႂ်းၼၢင်း ၵႃႈတီႈၼၼ်ႉယဝ်ႉ။ ဢဝ်ၶႃႈၼၢင်းၸဝ်ႈၼႆႉ တွၵ်ႇတၼ်းသိၵ်ႈဝႆႉ ၵႃႈၼိူဝ်ႁူဝ်ၸႂ် ၸဝ်ႈၶုၼ်လူင်သေၵမ်း တီႈၶႃႈ။ ၵဝ်တွၵ်ႇတၼ်းသိၵ်ႈဝႆႉ ၵႃႈၼိူဝ်ၶႅၼ်ၸဝ်ႈၶုၼ်လူင်သေၵမ်း တီႈၶႃႈ။ ဢဝ်တွၵ်ႇတၼ်းသိၵ်ႈဝႆႉ ၵႃႈၼိူဝ်ၶႅၼ်ၸဝ်ႈၶုၼ်လူင်သေၵမ်း တီႈၶႃႈ။ လွင်ႈမၼ်းၸမ်ႉ မဵတ်ႉတႃႇတၼ်းၶူဝ်း ယႂ်ႇၼႃႇ လူင်လၢင် ပဵၼ်တၢၼ်ႇတၢင်းတၢႆ တီႈၶႃႈဢေႃႈ။ သၽေႃး ဢၼ်ဢမ်ႇယုမ်ႇၽူဝ်ယုမ်ႇမေးၼၼ်ႉ ႁၢဝ်ႈၵႅမ်ၼႃႇ လူင်လၢင် ပဵင်းတၢၼ်ႇမိူင်းမရၼ တီႈၶႃႈဢေႃႈ။ ဢၢႆႁႅင်းမၼ်းၼၼ်ႉ ပဵၼ်ဢၢႆႁႅင်းၾႆး ဢၢႆႁႅင်းၽႃႉမႅပ်ႈ တီႈၶႃႈဢေႃႈ။ ၼမ်ႉဢၼ်ၼမ်ၼႃႇၼၼ်ႉ ဢမ်ႇဢဝ်မဵတ်ႉတႃႇတၢႆလႆႈ။ ၼမ်ႉႁွင်ႈၼမ်ႉၵႄးတင်းလၢႆၼၼ်ႉ ဢမ်ႇထုၵ်ႇႁူမ်ႇမၼ်းလႆႈ။ ပေႃးသေၵေႃႉသေၵူၼ်း ၶႂ်ႈဢဝ်ၶွင်ၶူဝ်းလဵင်းၵႃႈဢၼ်မီးၵႃႈၼႂ်းႁိူၼ်းမၼ်းၼၼ်ႉ ပၼ်ပုၼ်ႈဢၼ်တၵ်းလႆႈမဵတ်ႉတႃႇၸိုင် မၼ်းတၵ်းလႆႈၶၢမ်ႇတၢင်းဢၼ်ႁဵတ်းဢမ်ႇပေႃးၼင်ႇႁိုဝ်ၼႃႇလူင်လၢင်ဢေႃႈ။ ႁဝ်းမီးၼွင်ႉယိင်းဢွၼ်ႇၵေႃႉၼိုင်ႈဢေႃႈ။ မၼ်းၼၼ်ႉ ဢမ်ႇပႆႇမီးတဝ်ႈၼူမ်း ၸွၼ်ၼူမ်း။ ၼႂ်းမိုဝ်ႉဝၼ်းဢၼ်ပိူၼ်ႈယွၼ်းဢဝ်ၼွင်ႉယိင်းႁဝ်းၼၼ်ႉ ႁဝ်းတၵ်းလႆႈႁဵတ်းၸိူင်ႉၼင်ႇႁိုဝ်ပုၼ်ႈမၼ်း။ ပေႃးမၼ်းပဵၼ်လမ်းဝဵင်းၸိုင် ႁဝ်းတေႁဵတ်းႁေႃငိုၼ်းသႂ်ႇ ၵႃႈၼိူဝ်မၼ်းလႄႈ ပေႃးမၼ်းပဵၼ်ၽၵ်းတူၸိုင် ႁဝ်းတၵ်းဢဝ်ပႅၼ်ႇမႆႉ ဢႃႇရိတ်ႉ ႁၢင်ႈၶိူင်ႈသႂ်ႇဢေႃႈ။ ၵဝ်ပဵၼ်လမ်းဝဵင်းလႄႈ တဝ်ႈၼူမ်းၵဝ်ပဵၼ် ၸိူဝ်ႉၼင်ႇထဵင်လၢင်း ၵႃႈၼိူဝ်မၼ်းဢေႃႈ။ ပိူဝ်ႈၼႆလႄႈ ၵဝ်လႆႈမီးယူႇ သိုဝ်ႈၼႃႈတႂ်ႈတႃမၼ်းၸဝ်ႈ မိူၼ်ၸိူဝ်ႉၼင်ႇၵေႃႉဢၼ်လႆႈထူပ်းတၢင်းၼိမ်ယဝ်ႉၼၼ်ႉဢေႃႈ။ ၶုၼ်သေႃးလမုၼ်ႇ မီးသူၼ်ဢူးယဵၼ်ႇသပိတ်ႈ ၵႃႈတီႈမိူင်းပႃႇလႁႃႇမုၼ်ႇၼၼ်ႉ သူၼ်ၼိုင်ႈဢေႃႈ။ မၼ်းၸဝ်ႈဢဝ်ၸၢင်ႈငႃးပၼ်ဝႆႉ ၵႃႈတီႈၵူၼ်းပႂ်ႉသူၼ်ဢူးယဵၼ်ႇတင်းလၢႆလႄႈ ၶဝ်လႆႈႁၼ် ဢွၼ်ႇသၢၵ်ႈငိုၼ်း ယေႇၵေႃႉယေႇႁဵင် ပုၼ်ႈဢၼ်ၶဝ်လႆႈၵိၼ်မၢၵ်ႇမၼ်းၼၼ်ႉဢေႃႈ။ သူၼ်ဢူးယဵၼ်ႇသပိတ်ႈ ဢၼ်ၵဝ်ပိူင်ႇၸမ်ႉ မီးယူႇၵႃႈတီႈၽၢႆႇၼႃႈၵဝ်ဢေႃႈ။ ၸဝ်ႈၶုၼ်သေႃးလမုၼ်ႇ တီႈၶႃႈဢိူၺ်း၊ ၸဝ်ႈၶုၼ်လူင်တၵ်းလႆႈငိုၼ်း 1000 လႄႈ ၶဝ်ၸိူဝ်းဢၼ်ပႂ်ႉမၢၵ်ႇမၼ်းၸိူဝ်းၼၼ်ႉ လႆႈ 200 တီႈၶႃႈဢေႃႈ။ ၸဝ်ႈဢၼ်ယူႇၵႃႈၼႂ်းသူၼ်ဢူးယဵၼ်ႇ တီႈၶႃႈဢိူၺ်း၊ သဵင်ၵႂၢမ်းၸဝ်ႈၸိုင် ၶဝ်ၸိူဝ်းဢၼ် ႁူမ်ႈပွင်းၵၼ်တင်းၸဝ်ႈၶုၼ်လူင်ၼၼ်ႉ ၸွင်ႇဢွၼ်ၵၼ်ထွမ်ႇငိၼ်းသဵင်ၸဝ်ႈၶုၼ်လူင်တီႈၶႃႈဢေႃႈ။ ၶႃႈၼၢင်းၸဝ်ႈၵေႃႈ ႁႂ်ႈငိၼ်းသေၵမ်းလူၺ်ႈ။ မႃးၶၼ်ၶၼ်ၽႂ်းၽႂ်းသေၵမ်းတီႈၶႃႈ ၸဝ်ႈဢၼ်ၶႃႈၼၢင်းႁၵ်ႉပႅင်းၼႃႇတီႈၶႃႈဢိူၺ်။ ၶႅၼ်းတေႃႈ ပဵၼ်ၸိူဝ်ႉၼင်ႇ တိုင်တိုင်ဢွၼ်ႇ ယီးဢွၼ်ႇ ၵႃႈၼိူဝ်လွႆၼမ်ႇသႃႇၼၼ်ႉသေၵမ်းတီႈၶႃႈ။ လိၵ်ႈႁဵတ်းၵႂၢမ်းသေႃးလမုၼ်ႇ ယဝ်ႉယဝ်ႉဢေႃႈ။